မိူင်းႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶွၼ်ႇ ၸၵ်ႉၵႃႉၶွၼ်ႇၼႆႉ ၶႂ်ႈဝႃႈ ဢမ်ႇလွတ်ႈသေလွင်ႈသေတၢင်း သေဢၼ်သေမဵဝ်းယဝ်ႉၶႃႈၼေႃႈ။ ၶႃႈၼင်ႇ ၸႂ်ႉၾႆးသႅင်လႅတ်ႇဢွၼ်ႇၵူၺ်းၵေႃႈ ယင်းလႆႈသၢင်းၶွၼ်ႇယဝ်ႉၶႃႈၼႃႈ။ တပ်ႉသိုၵ်းၶႄႇၵူဝ်းၵၢင်ႉ MNDAA တဵၵ်းယွၼ်းၶွၼ်ႇ တီႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းၸႃႉဢၼ်ၸႂ်ႉတိုဝ်းၾႆးသႅင်လႅတ်ႇၼႆၶႃႈၼေႃႈ။ လႄႈ လွင်ႈတၢင်းၶၢဝ်ႇႁူဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 14 လိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ ၼႂ်းလိူၼ်ထီႉ 8 ပီ 2026 ၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ လႆႈႁၼ်ၶွင်ႉၶၢဝ်ႇ သျၢၼ်းၼိဝ်းၶဝ် ရၢႆးငၢၼ်းဝႆႉၼင်ႇၼၼ်ၼႃႈ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆ တပ်ႉသိုၵ်းၶႄႇၵူဝ်းၵၢင်ႉ MNDAA ၼႆႉၼႆ ဝၢႆးသေပၢင်တိုၵ်း 1027 ဢၼ်ၶဝ်တိုၵ်းၵၼ်တင်းမၢၼ်ႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼၼ်ႉၼႆ ၶဝ်ၵုမ်းၵမ်လႆႈ ဝၢၼ်ႈဝဵင်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တင်းၼမ်တင်းလၢႆလႄႈ မိူၼ်ၸိူင်ႉၼင်ႇ ၼႂ်းဝဵင်းသႅၼ်ဝီ တီႈဝၢၼ်ႈႁူဝ်ၼႃး ၽၢႆႇတူၵ်းဝဵင်းသႅၼ်ဝီၼၼ်ႉၵေႃႈၼႆ ၶဝ်လႆႈႁဵတ်းၸၢၵ်ႈၾႆး ဢၼ်ယႂ်ႇဢၼ်လူင်ဢၼ်ၼိုင်ႈ ႁူင်းၸၢၵ်ႈၾႆးၶဝ်ၼႆႉၼႆ ၶဝ်ၵေႃႈႁွင်ႉလၢဝ်းပၢၼ်းၶႄႇၶဝ်မႃးလူင်းတိုၼ်းၼၼ်ႉၶႃႈၼေႃႈ။ ပိူဝ်ႈတႃႇတေဢဝ်ၾႆးၸိူဝ်းၼႆႉၼႆ ပွႆႇပၼ်ၵူၼ်းဝၢၼ်ႈၵူၼ်းမိူင်း ၼႂ်းပွတ်းတွၼ်ႈၼၼ်ႉ ၸႂ်ႉသေလႄႈၼႆ ၵဵပ်းၵိၼ်ၼၼ်ႉၶႃႈၼႃႈ၊ ၵဵပ်းၵိၼ်ၵႃႈၶၼ်မၼ်းၼၼ်ႉၶႃႈၼေႃႈ။ ႁႅင်းၾႆးၶဝ်ၼႆႉၼႆ တေမီးယူႇ 12,600 ၵီႇလိုဝ်ႇဝတ်ႉၼႆၶႃႈၼေႃႈ။ လႆႈဝႃႈႁႅင်းသုင်တႄႉတႄႉၶႃႈၼႃႈ။ ပေႃးဝႃႈၸိူင်ႉၼၼ်ၼႆယဝ်ႉၵေႃႈၼႆ ၵူၼ်းမိူင်းမၢင်ၸိူဝ်းမၢင်ဢွင်ႈသမ်ႉၼႆ ၶဝ်ဢမ်ႇပေႉ တႃႇတေသၢင်းၶွၼ်ႇ ၼၼ်ႉၵေႃႈ တႃႇတေၸၢႆႇၵႃႈၾႆးၸိူဝ်းၼႆႉ။ ၵႃႈၾႆးသမ်ႉၼႆ ပေႃးၸႂ်ႉတိုဝ်းယူဝ်းယူဝ်း 1 ယူႇၼိတ်ႉၼႆႉၼႆ ၶဝ်လႆႈၵဵပ်း 400 ပျႃးၼႆၶႃႈၼေႃႈ။ 400 ၵျၢပ်ႈ 400 ပျႃး။ ပေႃးဝႃႈၸႂ်ႉတိုဝ်း ၵဵဝ်ႇၵပ်းလွင်ႈၼႂ်းၼႃႈၵၢၼ်တၢင်းငၢၼ်းသမ်ႉၼႆ ၶဝ်တေ မိူၼ်ၸိူင်ႉဝႃႈ ၸဝ်ႈပွႆးယုင်ႇပွႆးၸႃးၶဝ်ၸိူဝ်းၼႆႉလႄႈသင်ၼႆ တမ်ၶဝ်ႈၶူၵ်ႉၸၢၵ်ႈႁူင်းၸၢၵ်ႈၸိူဝ်းၼႆႉၶႃႈၼေႃႈ ၶဝ်လႆႈၵဵပ်း 700 ၵျၢပ်ႈ မၼ်းၵေႃႈ 700 ပျႃးၼၼ်ႉၶႃႈၼေႃႈ။ ၶဝ်လႆႈၵဵပ်းၸိူဝ်းၼႆႉၼႆ လႄႈၼႆ ၵူၼ်းဝၢၼ်ႈၵူၼ်းမိူင်းသမ်ႉ ႁၼ်ထိုင်ဝႃႈ တွၼ်ႈတႃႇတေသၢၵ်ႈသႃႇၸိူဝ်းၼႆႉၼႆ တႃႇသိုဝ်ႉၾႆးသူဝ်ႇလႃႇ မၼ်းၵေႃႈ ၾႆးသႅင်လႅတ်ႇ မႃးၸႂ်ႉလႃႈ သိုဝ်ႉပွၵ်ႈလဵဝ်ၵေႃႈယဝ်ႉယဝ်ႉၼႆ။ ၵူၺ်းၵႃႈဝႃႈ သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉသမ်ႉ ၸႂ်ႉၾႆးသႅင်လႅတ်ႇယူႇသေတႃႉၵေႃႈ ပေႃးဝႃႈၸႂ်ႉႁႅင်းမၼ်းသုင်ထိုင် 1 ၵီႇလိုဝ်ႇဝတ်ႉၶိုၼ်ႈၵႂႃႇ ပေႃးၼႆၸိုင်ၼႆ 1 ပီလႂ် တေလႆႈသၢင်းၶွၼ်ႇပၼ်ၶဝ် 700 ယွၼ်ႇငိုၼ်းၶႄႇ မႃးၼပ်ႉပဵၼ်ငိုၼ်းမၢၼ်ႈၵေႃႈ မွၵ်ႈ 5-6 သႅၼ် ႁႂ်ႈၶႃႈယူႇၼေႃႈ။ ၼၼ်ႉၵေႃႈ 4-5 သႅၼ်ၼၼ်ႉၶႃႈၼႃႈ။ ပေႃးဝႃႈၸိူင်ႉၼၼ်ၼႆယဝ်ႉၵေႃႈၼႆ သင်ဝႃႈၵူၼ်းဝၢၼ်ႈၵူၼ်းမိူင်း ဢမ်ႇၵႂႃႇသၢင်းၶွၼ်ႇၶဝ် ပေႃးၼႆၸိုင်ၼႆ ၵႃႈၶၼ်မၼ်းတေၶိုၼ်ႈထႅင်ႈပဵၼ် ႁႃႈပုၼ်ႈထိုင် 10 ပုၼ်ႈလုၵ်ႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈဝႃႈယၢပ်ႇၽိုတ်ႇၵိၼ်းၸႂ် ပုၼ်ႈတႃႇပေႃႈႁႆႈမႄႈၼႃး ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ဢၼ်ယူႇၼႂ်းပိုၼ်ႉတီႈၶဝ်ၵုမ်းၵမ်တႄႉတႄႉဝႃႈဝႃႈၶႃႈၼေႃႈ။ လႄႈ ဢၼ်ပဵၼ်ၵမ်းၼႆႉသမ်ႉၼႆ ပေႃးဝႃႈၸႂ်ႉႁႅင်းၾႆးသုင် 1 ၵီႇလိုဝ်ႇဝတ်ႉၶိုၼ်ႈပႃႈၼိူဝ် ပေႃးၼႆၸိုင် ဢမ်ႇလႆႈသၢင်းၶွၼ်ႇမဵဝ်းလဵဝ်ၵူၺ်းၶႃႈၼေႃႈ။ တေလႆႈၵႂႃႇသႂ်ႇသၢႆမၢႆ ဢႅမ်ႇဝႃႇတႃႇ မီးလၢႆလုၵ်ႈ ပေႃးယဝ်ႉ PT မီးလၢႆလုၵ်ႈ ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ၾႆးသူဝ်ႇလႃႇ မီးလၢႆၶႅပ်း ၼၼ်ႉၵေႃႈ ၾႆးသႅင်လႅတ်ႇ မီးလၢႆၶႅပ်း ၸႃႉၵႂႃႇ တေလႆႈၵႂႃႇသႂ်ႇသၢႆမၢႆမၼ်းသေလႄႈၼႆ ႁဵတ်းပဵၼ်တၢင်းၵၢၼ်တႄႉတႄႉဝႃႈဝႃႈၼႆၶႃႈၼႃႈ။ ဢၼ်ၼၼ်ႉတႄႉၵေႃႈ လႆႈႁၼ်သိုဝ်ႇၶၢဝ်ႇ သျၢၼ်းၼိဝ်းၶဝ် ရၢႆးငၢၼ်း လႄႈ ယူႇတီႈၵူၼ်းမိူင်းၼႂ်းပိုၼ်ႉတီႈ လႆႈလဝ်ႈလၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၶႃႈ ငိၼ်းၶၢဝ်ႇၼႆႉၶႃႈ။ ပေႃးဝႃႈပဵၼ်ၸဝ်ႈပွႆးယုင်ႇပွႆးၸႃးလႄႈ ဢၼ်ပဵၼ်ၸဝ်ႈၶူၵ်ႉၸၢၵ်ႈၶဝ် မၢၵ်ႈမီးလီပဵၼ်ၸိူင်ႉၼႆတႄႉၵေႃႈ တဵမ်ပေႃးၶၢင်းတႄႉတႄႉဝႃႈဝႃႈၶႃႈၼေႃႈ။ ပေႃးပဵၼ်ပေႃႈႁႆႈမႄႈၼႃး ႁဵတ်းၵိၼ်ယူဝ်းယူဝ်းတႃးတႃး ဢၼ်ၼႆႉၵေႃႈ တေဝႃႈၶၢၼ်ၸႂ်ၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းဝႆႉလွင်ႈၶၢဝ်ႇငၢဝ်းၼႆႉ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။